မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 1 လိူၼ် 10 ပီ 2024 ယၢမ်းႁူဝ်ၶမ်ႈ 5 မူင်း ၾူၼ်ၵိုင်ႉၵၢင်ႉတူၵ်းႁႅင်း ၼမ်ႉၼွင်းယိုၼ်ႈၶိုၼ်ႈမႃးထႅင်ႈလႄႈ ၵူၼ်းပိုၼ်ႉတီႈပဵၼ်ဢၼ်မႆႈၸႂ်သေ တေႃႉၶူဝ်းတေႃႉလဵင်းၶၢႆႉဝႆႉတီႈသုင် တီႈလွတ်ႈၽေးၼမ်ႉ တီႈဝဵင်းၵၢတ်ႇလေႃႉ ၸိုင်ႈတႆးပွတ်းၸၢၼ်း။ ၼၢင်းယိင်း ဢႃႇယုမွၵ်ႈ 40 ပီ ၵူၼ်းမိူင်းဝဵင်းၵၢတ်ႇလေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းၸိူဝ်းယူႇတီႈပိုၼ်ႉတႅမ်ႇ ဢၼ်ၺႃးၼမ်ႉထူမ်ႈ မိူဝ်ႈလိူၼ်ပူၼ်ႉမႃးၼၼ်ႉ ဢွၼ်ၵၼ်တူၵ်းၸႂ်သေ ၼႅတ်ႈဢဝ်ၶူဝ်းလမ်ႇလွင်ႈငိူင်ႉပၢႆႈ။ ၼမ်ႉထူမ်ႈပီၼႆႉၼႆႉ ႁၢႆႉႁႅင်းၼႃႇ၊ မိူဝ်ႈၵွၼ်ႇ ဢမ်ႇတွၼ်ႉယၢမ်ႈႁၼ်ယၢမ်ႈၺႃးၸိူင်ႉၼႆသေပွၵ်ႈ။ ၽႂ်ဢမ်ႇတၼ်းလႆႈၾၢင်ႉ ဢမ်ႇတၼ်းလႆႈဢဝ်ၶူဝ်းၶွင်သင် လူႉသုမ်းလူႉတၢႆတင်းၼမ် ဝႃႈၼႆ။ ၵၢင်လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 10 တီႈဝဵင်းၵၢတ်ႇလေႃႉ ဝဵင်းဢၼ်မီးၼိူဝ်လွႆသုင် ၼႂ်းမိူင်းတႆးပွတ်းၸၢၼ်း ၾူၼ်တူၵ်း ၼမ်ႉႁူၺ်ႈၼမ်ႉလွႆၼွင်း ၼမ်ႉထူမ်ႈႁၢဝ်ႈႁႅင်း လိၼ်ၵူၼ်ႇလႄႈ ၵူၼ်းပိုၼ်ႉတီႈလူႉတၢႆ 13 ၵေႃႉ ႁိူၼ်းယေးလူႉၵွႆ 155 လင်။ တႆႈလဵဝ် တိုၵ်ႉၽဵဝ်ႈၶီႈၵူမ်ႇမၼ်းယူႇ ၼမ်ႉႁွင်ႈၵိုင်ႉၵၢင်ႉၶိုၼ်ႈလႄႈ ၵူၼ်းပိုၼ်ႉတီႈပဵၼ်ဢၼ်မႆႈၸႂ်ဝႆႉ ဝႃႈၼႆ။ ဢၼ်ထူပ်းၽေးၼမ်ႉထူမ်ႈႁၢဝ်ႈႁႅင်း တီႈဝဵင်းၵၢတ်ႇလေႃႉၼႆႉ ပဵၼ်ပွၵ်ႉသွင် ပွၵ်ႉသၢမ် ပွၵ်ႉသီႇသေ တီႈပွၵ်ႉၼိုင်ႈ လိၼ်ၵူၼ်ႇတဵင်ႁိူၼ်းယေး မီးႁူၵ်းလင် ဝႃႈၼႆ။ ၼၢင်းယိင်းၵူၼ်းမိူင်းၵၢတ်ႇလေႃႉ ဢၼ်ၺႃးလိၼ်ၵူၼ်ႇတဵင်ႁိူၼ်းယေးၼၼ်ႉ လၢတ်ႈဝႃႈ ၽွင်းၼမ်ႉၼွင်းၼၼ်ႉ လိၼ်ၵူၼ်ႇတဵင်ႁိူၼ်းႁဝ်းယဝ်ႉလႄႈ ၵမ်ႈၼမ်ၵေႃႈ ပေႃးငိၼ်းသဵင်လူမ်းသဵင်ၾူၼ် သမ်ႉပေႃးၵူဝ်ဝႆႉယူႇယဝ်ႉ။ ပေႃးၾူၼ်တူၵ်းမႃးႁႅင်းၸိူင်ႉၼႆ ဢမ်ႇႁတ်းယူႇယဝ်ႉ။ ၵူၼ်းၸိူဝ်းယူႇႁိမ်းႁွမ်းၽင်ႇၼမ်ႉၸိူဝ်းၼၼ်ႉ ယူႇၼႂ်းပိုၼ်ႉတႅမ်ႇၸိူဝ်းၼၼ်ႉၵေႃႈ ဢွၼ်ၵၼ်ပၢႆႈၵႂႃႇယူႇတီႈသုင် ဝႃႈၼႆ။ ၸူႉၸူႉၸၢၼ်ႇ ၽူႈလူင်ႉလႅၼ်ႇၾိင်ႈၾႃႉရႃႇသီႇတႄႉ တႅမ်ႈတၢင်ႇပိုၼ်ၶၢဝ်ႇဝႆႉဝႃႈ ၼႂ်းဝူင်ႈဝၢင်းၼႆႉ ၾူၼ်လူမ်းတေတူၵ်းႁႅင်းတႄႉ တေပဵၼ်တင်း ၼႂ်းၸႄႈဝဵင်းမိူင်းရၶၢႆႇ မိူင်းၶျၢင်း တိူင်းၸႄႈၵႅင်း ဢိၵ်ႇလႅၼ်လိၼ်မိူင်းၶၢင် မိူင်းတႆး ဝႃႈၼႆ။ ၶႃႈပဵၼ်ယိင်းသဵဝ်ႈၶၢဝ်ၶႃႈဢေႃႈ။ မႂ်ႇသုင်ၶႃႈ။